တေၵိၼ်ၽၵ်းယၢင်ႇ ၼႃႇ။ ၸႅမ်ႈၼႃႇ ပႃ ၸႅမ်ႈၼႃႇ ၵႆႇ ၵႆႇၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်းၶွင်ႁဝ်းသွင်ၵေႃႉ ၸၢႆးၵိူင်ႇ ဢၢႆႇယု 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 ဢၢႆႇၼႆႉ ထၢမ်ဝႃႈ ႁဵတ်းမိူဝ်ႈၼႆႉ ပဵၼ်ၶတ်းတီႈလႂ်။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်း ႁဝ်းတေၵႂႃႇၶတ်းလူမ်း ပေႃးႁဵတ်းၵၢၼ်ၼႆႉၼေႃႈ။ တီႈလႂ်ၶႃႈ။ ႁဝ်းတေၵႂႃႇၵဝ်း တီႈလႂ်။ တီႈလႂ်ဝႃႈ။ ပဵၼ်ၶႅမ်ႉၵေႃႇသၢင်ႈ ၶႅမ်ႉၵေႃႇသၢင်ႈ လႄႈၵေႃႈ ႁဝ်းတေၵႂႃႇပႅပ်ႇ ယုၵ်ႉယိၵ်ႉ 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 လႄႈၵေႃႈ ပေႃးၵေႃႈ ဢၢႆႇယွႆႈ ဢၢႆႇယွႆႈ ၼႆႉ ႁူႉတေလႆႈႁူႉဝႃႈ ၶဝ်ဝႃႈ ဢၢႆႇယွႆႈ ၼႆႉ ၼႆႉ မႃးၵႃႈလႂ်ၼႃႇၼေႃႈ။ ႁူၺ်ႇယဝ်ႉ ၵႂႃႇ တၢင်းၼႃႈၼႆႉၵေႃႈ မီးလၢၼ်ႉၵႃႉၼႆႉၼေႃႈ၊ ပေႃးၵႂႃႇတူဝ်လၢႆၵေႃႈ တေတူၺ်းမိူၼ်ႁိုဝ်ႁူႉၼေႃႈ။ မႅၼ်ႈၶႃႈ။ ၶဝ်ၵေႃႈတေသိုဝ်ႉ သပွၼ်ႇသိူဝ်ႇ ၵႂႃႇပၼ်ၵူၼ်းငၢၼ်း ပေႃးဢဝ်ယိၼ်းၶႃႈ။ မႅၼ်ႈၼေႃႈ။ ၼိူဝ်ႇလႆၶႃႈယွႆႈၼႆႉၼေႃႈ။ ၼႆႉၵေႃႈ ၵၢင်ဝၼ်းဢဝ်ၼႆႉၼေႃႈ။ ၼႆႉ လႅတ်ႇမႆႈၼႃႇၼေႃႈ။ လႅတ်ႇမႆႈၼႆႉၼႃႇ။ ၼမ်ႉၸဵမ်းၸဵမ်း ၼမ်ႉဝၢၼ်ဝၢၼ်ၼႆႉ ဢိတ်းၵေႃႈ ၼၼ်ႉၵေႃႈ သိုၼ်ႇၸႂ်ဝႆႉၼေႃႈၶႃႈၼေႃႈ။ ၸႂ်ႈ ပႅပ်ႇ ၵိၼ်ၵႃႈၵဝ်ႇလၢႆလၢႆၼႆႉ ၵမ်းၶဝ်လႄႈ လၢႆယဝ်ႉၼေႃႈ။ မႅၼ်ႈၼေႃႈ။ ၵူၺ်းၼႃႇ ယွၼ်ႉမႄႈလႆႈထွတ်ႇၶူဝ်းလူင်းဝႆႉႁႂ်ႈၼႆၼႃႇ။ ဢူဝ်ႇၶေႇပေႃႈ။ ဢူဝ်ႇၶေႇ။ ထွတ်ႇၶူဝ်း ယဝ်ႉၵေႃႈ သႂ်ႇၵူပ်းလူင်းဢႃႇ သိုဝ်ႉၼႃႇ ၵေႃႈလႆႈထၢႆႇၼႂ်းလူတ်ႉ။ ဢူဝ်ႇၶေႇၼေႃႈ။ ႁူၺ်ႇယဝ်ႉ ထိုင်လၢၼ်ႉၵႃႉယဝ်ႉၶႃႈ။ ၵေႃႈ လူဝ်ႇသိုဝ်ႉၵမ်းၼႃႇ ၵွင်ႈၵေႃႈလူင်းမႃးၸွမ်းၵမ်းဢႃႇ။ ၵေႃႈမႃးထိုင် ႁဝ်းၵေႃႈထိုင်လၢၼ်ႉၵႃႉယဝ်ႉၼႆၶႃႈၼေႃႈ။ ႁဝ်းၵေႃႈသိုဝ်ႉဢဝ်ၶႃႈ ၵႂႃႇ။ တႃႇလဵဝ် မၼ်းၵေႃႈ တႃႇလဵဝ်ၵေႃႈ ပၼ်ႁဝ်းယူႇၼေႃႈ။ ၼႆႉ ၸွမ်းမႃး။ ၵႃႈၼႆႉ ၵႃႈၼႆႉ ႁွႆႈယႃႇ၊ ၵႃႈၼႆႉ ၵႃႈၼႆႉ ႁွႆႈယႃႇ၊ ႁွႆႈယႃႇ၊ ႁွႆႈယႃႇ။ ၵိူဝ်မႃးၵုပ်ႉဢေႃႈ။ ၵဝ်မႃးႁဵတ်းသင်ၵႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 8 မူင်းပၢၼ်ပုၼ်ႉ ဢဝ်ဢႃႈ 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 ဢဝ်ဢႃႈလႃႈ။ ဢဝ်လႃႈ။ ဢဝ်လႃႈ။ ဢဝ်ပႃႈ။ ဢဝ်လႃႈ။ မႂ်းဢဝ်ပႃႈလႃႈ။ ဢဝ်ပႃႈလႃႈ။ ၵေႃႈလႆႈမူတ်းဢႃႈ။ ဢႃႇယုမႆႈၵဵဝ်ႇ သဵင်ႈလဵဝ်လႆႈမူတ်းဢႃႈ။ ဢဝ်ပႃႈ။ ဢဝ်မႂ်း သပွၼ်ႇသိူဝ်ႇ ဢဝ်မႂ်း ၵေႃႈဢဝ်သပွၼ်ႇသိူဝ်ႇမႃးႁႂ်ႈ မႃးၸႅၵ်ႇ မႃးႁႂ်ႈ။ မိူဝ်ႈမိူၼ်ႁူႉၸၵ်းမႄႈ ၶွင်ၵူမႃး ဢွၵ်ႇမႃး ၸပ်းမိုဝ်း ၽၢႆႇပုၼ်ႉၼႃႇ။ လႄႈ ၵူသႃႇလဵၼ်ႈၾဵတ်ႉပုၵ်ႉယူႇလႄႈ။ ယႄႇ ၶႅပ်းလႅဝ် ၶႅပ်းလႅဝ်။ ဢၢႆႈၶိုၼ်းၵေႃႈပဵၼ်ၵူၼ်းၼႆႉၵေႃႈ ဢၢႆႈ ႁဝ်းၶႂ်ႈလၢတ်ႈၽႂ် လဵၼ်ႈၾဵတ်ႉပုၵ်ႉၼႆၶႃႈၼေႃႈ။ ၵေႃႈ ယႃႇပေၵႂႃႇလိုမ်း ၵူတ်းလၢႆႉၼႂ်းၽဵတ်ႉ ဢၢႆႈယွႆႉဢိတ်းၼႆၶႃႈၼေႃႈ။ ၼေႃႈ။ လဵဝ် ပႆႇပွၵ်ႈ ပွၵ်ႈမီးလႂ်ဝႃႈ။ တူၺ်းမီးၼႆႁႃႉ။ ပွၵ်ႈမီးလႂ် ပွၵ်ႈ ဢွၵ်ႇမႃးသႂ်ႇၵူၺ်ႇတဵဝ်ၵူၺ်း။ ၶူဝ်လၢႆးၶဝ်မီးၼႆႉ။ ဢေႃႈ တေသွၼ်လၢႆးၶၢမ်ႈၶူဝ်ၼႆႉၼေႃႈ။ ၶၢမ်ႈၶူဝ်ပႅပ်ႇတူဝ်ယႂ်ႇ ႁဝ်းၸႂ်ႉဝိၸႃးတူဝ်မဝ်း။ ၸႂ်ႉၶၢမ်ႈၶူဝ်မိူင်းတႆးၵပ်းမိူင်းထႆးဢႃႈ။ ၸႂ်ႉၶူဝ်ၼႆႉ ဢၢႆႈၵူဝ်ၵူဝ်လူင်းၼႃႇ။ ဢဝ်မႃးပၼ်သပွၼ်ႇသိူဝ်ႇၼႆႉ ႁဝ်းဢမ်ႇယွၼ်းယၢင်ႇၼမ်ၵႂႃႇပီႈ၊ ယွၼ်းၶဝ်ၵေႃႈ ၵူတ်းလၢႆႉၼႂ်းၽဵတ်ႉ ဢၢႆႈယွႆႉ။ ဢေႃႈ ႁႃၼႃႈမႃး။ ႁႃၼႃႈလီဢႃႈ။ FC တူဝ်တဵင်။ လႆႈၵိၼ်ၽၵ်းယၢင်ႇၼႃႇ။ ၶႅမ်ႉၼႃႇ ပႃ ၶႅမ်ႉၼႃႇ။ ၵႆႇ ၵႆႇၼေႃႈ။ မႃးထိုင်ဢိတ်းၼေႃႈ ၵေႃႈ မႃးထိုင်ဢိတ်း ၼႆႉၵၢင်လႄႈဢႃႈ။ ဢမ်ႇပႅၵ်ႇႁႃႉ။ ဢၼ်ၼၼ်ႉၵေႃႈ တေႁၼ်ဝႃႈပဵၼ်ၼေႃႇၼႆၶႃႈၼေႃႈ၊ ၼေႃႇမိူင်းၵူၼ်းတႆးႁဵတ်းၼႆၼေႃႈ။ မိူဝ်ႈၼႆႉၵေႃႈ ႁဵတ်းၵၢၼ်ႁိူဝ်ႉၼႃႇၼႆႉၼေႃႈ။ ဢဝ်သွင်တိုၵ်းၼႆႉ ဢဝ်ႁဵတ်းၵေႃႉလဵဝ်ၼႆႉ ဢမ်ႇၶႂ်ႈမေႃၼႃႇ။ ပေႃးမႂ်းႁၼ်ယူႇႁမ်ႉ။ ႁႃႉ။ ပေႃးၵႂႃႇလႄႈ။ ၼမ်ယဝ်ႉ။ ႁႃႉ။ ၵူၼ်းၼမ်။ ၸႂ်ႈ လၵ်ႉၵႂႃႇႁႃမေးမႂ်ႇ။ ဢိူဝ်ႈ လၵ်ႉၵႂႃႇႁႃမေးမႂ်ႇ လၵ်ႉၵႂႃႇႁႃမေးမႂ်ႇ။ ၵေႃႈ ပေႃးတူၺ်းၶလိပ်ႉၼႆႉၵေႃႈ ပေႃးလႆႈမေးမႂ်ႇၵေႃႈ ယွၼ်းလူၺ်းလူၺ်း ယွၼ်းလူၺ်းလူၺ်း ယွၼ်းလူၺ်းလူၺ်းၼႆ။ ပႄႉလႄႈ ပႄႉလႄႈ။ လႆႈမေးမႂ်ႇလႄႈ ၵိၼ်တူဝ်ၼႆႉၼေႃႈ။ ဢူဝ်ႈ ဢဝ်ၼႃႇ မီးသဵင်တွပ်ႇတူဝ်ႈဢႃႈ။ ဢႃႈ ယႃႇ ပိူၼ်ႈလၢတ်ႈမႃး မၼ်းပဵၼ်သမ်ႇၼဵင်း၊ ပိူၼ်ႈလၢတ်ႈမႃး ႁဝ်းလူဝ်ႇလၢတ်ႈၶိုၼ်းၼႃႇ။ ၶၼၢတ်ႈပိူၼ်ႈၵိၼ်လဝ်ႈၶၢဝ်မူတ်း။ မႃးထိူင်းပႅတ်ႈဢိတ်းၼေႃႈ၊ မႃးထိူင်းပႅတ်ႈဢိတ်း တၼ်းလႆႈႁၼ် တၼ်းလႆႈလၵ်ႉ ၵိၼ် ပေႃႈမႄႈပီႈၼွင်ႉၵူၼ်းတႆးၶဝ် ၵိၼ်ၶဝ်ႈ တၼ်းလႆႈလၵ်ႉသင်ႇ တၼ်းလႆႈလၵ်ႉၵိၼ်။ သမ်ႉ ဢၢင်ႈဝႃႈ ၵဝ်ပေႃႈၸၢႆးယွႆႉၼႆၼေႃႈ၊ ပေႃႈၸၢႆးယွႆႉၵေႃႈလႆႈ ဝူတ်ႈၼမ်ႉဝႃႈ ၸႂ်ႈ ၵႃႈႁႃမေးဝႆႉ။ ၵူၼ်းၵဝ်လီၵႂႃႇႁၢင်ႈဝႆႉလႃႈ၊ တူၺ်းလုၵ်ႈႁဵတ်းတူဝ်မႃးၼႆလူး။ တႆးၵေႃႉ တႆးၵေႃႉ တၢင်း ၸႂ်လႄႈ ၸႂ်လႄႈ ပႆလႄႈ မၼ်းမီးၵၼ်ၼႆ မီးၵၼ်ၼႆ ဢိူဝ်ႈ ယိင်းလႄႈ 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 သူၺ် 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 ဢဝ်လႄႈ သူၺ် ၵူၼ်းၶေႃမႃးယဵၼ်ၶႄႇ လဵဝ် ပီႈ ဢဝ်မႂ်ႇ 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 ဢဝ်မႂ်ႇ။ ပိူဝ်ႈဢဵၼ်တႄႉ တေဢမ်ႇပေႃးၶႅၼ်ႇၼႆၶႃႈၼေႃႈ၊ တႄႇပိူဝ်ႈလၢတ်ႈပိူၼ်ႈလႆႈၶႅၼ်ႇၼႃႇၶႃႈ။ ဢူဝ်း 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 တၢႆ ဢိတ်းလဵဝ်ၶႃႈ ပီႈ ဢိတ်းလဵဝ် ဢိတ်းလဵဝ်။ ႁဝ်းမီးဢၼ်ထၢမ် ႁဵတ်းၵၢၼ်မိူင်းထႆးၼႃႇၶႃႈ။ ၶိုဝ်းၼႃႇ ငိုၼ်းလိူၼ်ပေႃးပၼ်ၵေႃႈၶိုဝ်း ပရမၢၼ်း 380။ ဢူဝ်း ပေႃးမႃးပဵၼ်ၶီႈထီႇ ပၼ် ဢိူဝ်ႈ ပၼ်ဢေႇ ၸႂ်ႈ ပေႃးတေပၼ်မႅပ်ႇ ပေႃးၵႆႉၵၢၼ်ၵေႃႈ တေပၼ်ၶိုၼ်ႈ ပၼ်ၶိုၼ်ႈၼႆၼႃႇၸႃႉ။ ပေႃးႁဵတ်းၵၢၼ်ၼႂ်းမိူင်းထႆး တွင်ႈၵျေႃႇ မၼ်းၸင်ႇ ပိူၼ်ႈဝူၼ်ႉဝႆႉဢႃႈ၊ မၼ်းၸင်ႇၵူၼ်းတၢင်းမိူင်းတႆး ဝူၼ်ႉဝႆႉၼႆၼႃႇ။ မိူၼ် မိူၼ်ၼၼ်ႉၼေႃႈ။ မၼ်းၵျေႃႇၵၼ်။ မၼ်းၵျေႃႇ မၼ်းႁိူဝ်ႉ ဢိူဝ်ႈ မၼ်းႁိူဝ်ႉ မၼ်းၵျေႃႇ။ ဝႃႈပိူၼ်ႈၼႃႇ ႁဝ်းၵေႃႈႁဵတ်းၵၢၼ်ၼႆႉ မၼ်းၵျေႃႇၵၼ်ၼႃႇ။ ဢၼ်ယႂ်ႇပႆလႄႈ ၵေႃႈႁႂ်ႈၵဵပ်းဢႃႈ။ ပီႈလဵင်ႉၵဵပ်းဢႃႈ။ ႁႃး ပီႈၾႃႉ သိုဝ်ႉထူဝ်းရသပ်းမႂ်ႇဢႃႈ။ ဢၼ်ၼႆႉ ရုၼ်ႈၼႆႉ သမ်ႇသုင်း ဢွပ်ႉပူဝ်ႇ ဝီႇဝူဝ်ႇ ဢွတ်ႉသ်ၵူဝ်ႇ ၼႃႇ မၼ်းလႆႈၵိၼ်ဢရွႆႇၵႂႃႇ ၼႄႇ ၼႄႇ မၼ်းပႆႁႃၵူၼ်းယၢပ်ႇဢႃႈ။ ၶဝ်ႈဝူင်ႈလႄႈ ၶဝ်ႈဝူင်ႈ ၶဝ်ႈဝူင်ႈ ဢဝ်ပိမ်ႇၵႂႃႇၵႃႈသီႇၾႃႉ မၼ်းမီးၶွင်လီၼႆႉၼႃႇ ဢၼ်ယႂ်ႇ ပီႈႁဝ်းပၼ်လဵၼ်ႈလႃႈ။ ပၼ်လဵၼ်ႈလႄႈ ဢိူဝ်ႈ ပၼ်လဵၼ်ႈ ပၼ်လဵၼ်ႈလႄႈလႃႈ။ ၵူယူႇၵၼ်ၼႃႇ တင်ႈမီးယၢင်ႇၵိၼ်ၼႃႇ။ ယၢင်ႇမီး လိူဝ်ၶီႈတိူဝ်ႉၼေႃႈ ႁဝ်းၼေႃႈ။ ပိူၼ်ႈမီးယၢင်ႇမီးယူႇႁႃႉ ပိူၼ်ႈမီးယၢင်ႇၵိၼ်မီးယူႇႁႃႉ။ ၵမ်းပေႃးတၼ်းမႃးသိုဝ်ႉၽၵ်းမႃး ပၼ်ဢေႃႈ ဢိူဝ်ႈ မီးယူႇ ပၼ်ႁဝ်းၵိၼ်ၵူၺ်းဢႃႈ ပၼ်ႁဝ်းၵိၼ်ၵူၺ်းဢႃႈ။ ပၼ်ႁဝ်းၵိၼ်ၵူၺ်းဢႃႈ။ ပၼ်ဢေႃႈဝႃႈတၢင်းဢိတ်း။ မႄႈလူး။ ၶီႈၵေႃႈၶီႈၶၢၼ်ႉဢဝ်လုင်းၼေႃႈ။ ၶႂ်ႈၵေႃႈမီး။ လႆႈပၼ်ဢေႃႈဝႃႈတၢင်းဢိတ်း လႃႈ သွင် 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 ဢၼ်ၼႆႉ မၼ်းၶႂ်ႈ ၶိုၼ်ႈတီႈဢၢႆႈမူႇလႄႈ။ ၼင်ႇၸႂ်ထိုင်ႁဝ်းၼႆႉ။ တေဢဝ်မႃးၵႂႃႇလႄႇလူး။ ဢိူဝ်ႈ ႁႂ်ႈလႄႇ။ လႄႇ မၼ်းတၢင်ႇ မၼ်းတၢင်ႇ လိူမ်ႈ မၼ်းလိူမ်ႈတေမီးၸိုဝ်ႈဢႃႈ။ မီးၸိုဝ်ႈ မီးၸိုဝ်ႈ တလုၵ်ႈ။ ၼွၵ်ႈတီႈႁဵတ်းၵၢၼ်ၵႃႈလႂ်။ ၵႃႈၼႆႉ ၵႃႈလႂ်လႃႇႁႃႉ။ ဢိူဝ်ႈ လူၺ်ႈယွၼ်းငိုၼ်းၼႃႇ လူဝ်ႇမီးငိုၼ်း၊ လူၺ်ႈယွၼ်းငိုၼ်းၼႃႇ လူဝ်ႇမီးငိုၼ်း။ ၵေႃႈၵိၼ်ၼမ်ၽႂ် ၵိၼ်ၵေႃႉလဵဝ်ၸႂ်ၼႃႇ။ လႄႈၵေႃႈ ၸဝ်ႈမႄႈယိင်းၵမ်ႈလုၵ်ႈလၢတ်ႈမႄႈၼႃႇ။ ပေႃးၵိၼ်ၼႆယၢင်ႇၼႆ လုၵ်ႈႁူႉပေႃးၵိၼ်ၼႆယၢင်ႇ လုၵ်ႈႁူႉပေႃးၵိၼ်ၽၵ်းယၢင်ႇ ၶၼႃႉမူၵွပ်ႇ ဢိူဝ်ႈ ယၢပ်ႇ ယၢပ်ႇ ပေႃးၵိၼ်ၽၵ်းယၢင်ႇၼႆ မီးၼႂ်းၸႂ် မီးၼႂ်းၸႂ် ပေႃးယီႈႁူႉဝႃႈ လုၵ်ႈမီးၼႆၼႆ ယဵၼ်လႄႈ။ တူဝ်ၵေႃႈယႂ်ႇသုၵ်ႉသၵ်ႉဢႃႈၼႃႈ ထၢၼ်ႈ။ ပေႃးမႃး ပေႃးမႃး ပေႃးမႃး။ ตื่นเต้นเหรอ พี่สวน ၵူႈပိူင်လႄႈယွႆႈ။ ပႃႈ ဢဝ်လႄႈမႃး။ တီႈ ၶွင်ႁဝ်းၼႆႉ ႁဝ်းတေမႃးသမ်ၽၢတ်ႈၼႆႉၼေႃႈ။ သမ်ၽၢတ်ႈ မႃးသမ်ၽၢတ်ႈဢႃႈ ပိူဝ်ႈလႂ် ၶဝ်ဝႃႈ ၶဝ်လႆႈပိူဝ်ႈၵူၼ်းႁဝ်းၼေႃႈ ယူႇၵႃႈလႂ်ၵေႃႈ မၼ်းပဵၼ်သတ်းတီႈၵူၼ်းႁဝ်းသင်ၶူမ်းၼႆႉၼေႃႈ မၼ်းလူဝ်ႇ ပိူဝ်ႈႁဵတ်းၵေႃႉလဵဝ်ၼၼ်ႉ တေပဵၼ်ၵႂၢမ်းလႆႈၼႆၶႃႈၼေႃႈ။ သတ်းသင်ၶူမ်းဢၼ်ၼႆႉ မၼ်းလူဝ်ႇမီးၵေႃႉၼႆႉၼေႃႈ မိူဝ်ႈၵႂႃႇၵိၼ်ၶဝ်ႈၵေႃႉလဵဝ်လႆႈ လႅမ်ႈၸႅင်ႈၵၼ်ၼေႃႈ။ ပီႈၼွင်ႉၵႂႃႇႁႃမႄႈမႂ်ႇပႆႇယွႆႈဢႃႈ။ ၵေႃႈမႂ်ႇဢဝ် ဢဝ်ၵေႃႈလူၺ်ႈ ဢဝ်လူၺ်ႈ။ ၵေႃႈႁဝ်းတေထၢမ်ဝႃႈ မိူဝ်ႈၵႆႈၵႂႃႇၵိၼ်ၶဝ်ႈၼမ်ႉၽႂ်ၼႆၼေႃႈ၊ ပေႃးၵိၼ်ၶဝ်ႈၵေႃႉလဵဝ်လႄႈ လႅမ်ႈၸႅင်ႈၵွၼ်ႇၼေႃႈ၊ ၵိၼ်ၶဝ်ႈၵေႃႉလဵဝ် လႅမ်ႈဝၢၼ်ၵွၼ်ႇၶႃႈၼေႃႈ။ တီႈတႄႉ ၵိၼ်ၸွမ်းၵူၼ်းငၢၼ်းၵေႃႈလႆႈၼႃႇ။ ၼၼ်ႉ တီႈတႄႉ ၵိၼ်ၸွမ်းၵူၼ်းငၢၼ်း။ ပႃးၶဝ်ႈမႃးဝႃႈၼႆ။ မၼ်းလႆႈၵႂႃႇသိုဝ်ႉၶဝ်ႈမႃးၵိၼ်လႆႈၵေႃႈ ၶဝ်ႈမၼ်းတၼ်းၼိုင်ႈပႂ်ႉ။ မၼ်းၶဝ်ႈၵေႃႈပႂ်ႉၼႃႇ။ ပႂ်ႉယၢင်ႇဢဝ်ၵိၼ်ၼေႃႈ။ မႃးၵိၼ်တူၵ်းလိုၼ်းၵေႃႈလႆႈၼေႃႈ။ ၵိၼ်တူၵ်းလိုၼ်းမႃး ယၢင်ႇၵိၼ်ၼႆႉ ဢဝ်လႃႇ ၵႂႃႇၵိၼ် ၵႂႃႇလႃႈၼႆႉ မၼ်းလီ။ ၶဝ်ဝႃႈတႄႉ ၵႆႉလၢၼ်ႉပိူၼ်ႈၼၼ်ႉ ၸဝ်ႈၶွင်လၢၼ်ႉယၢင်ႇၵေႃႈယဝ်ႉၼေႃႈ။ မၼ်း ဢူဝ်ႈ ၸဝ်ႈၶွင်လၢၼ်ႉ မီးၵႂၢႆး ၵႃႈထိူၺ်းၵႂၢႆးၼႃႇ။ ဢေႃႈ မိူဝ်ႈၵႆႈယႂ်ႇႁိုဝ်ဝႃႈ။ လိူင်ႈၶွင်ပႅၵ်ႇ။ လိူင်ႈၶွင်ပႅၵ်ႇဢႃႈ။ ၸိူဝ်းၽူႈမႄႈဢေႃႈၼေႃႈ။ ႁွႆလႄႈ လင်မီးလူတ်ႉမႃးသီၶၢဝ်။ လႅၼ်ႈမႃး။ လႅၼ်ႈမႃး။ တူၵ်းလိုၼ်းၼေႃႈ။ ဢမ်ႇၸႂ်ႈတူၵ်းလိုၼ်းၼေႃႈ။ ၵုမ်ႇႁဵတ်းသင်ၵေႃႈဢမ်ႇႁူႉ။ တဵၼ်ႈမႃးၸွမ်းဢႆႈ တဵၼ်ႈမႃးၸွမ်း။ တဵၼ်ႈ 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 တဵၼ်ႈ။ ပၢႆႈၵေႃႈပၢႆႈၵေႃႈ တႃႇၸႂ်တဵၼ်ႈ။